မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 4 ပီ 2025 ႁူဝ်ၶမ်ႈ 5 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇၶႃႈ။ တေမႃးလူပၼ်ၶၢဝ်ႇၶိုတ်းတၼ်း တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼႃႈ။ တီႈမိူင်းႁူမ်ႈတုမ်မိူင်းမၢၼ်ႈ တီႈၸႄႈဝဵင်းၼထူဝ်းၵျီးၼႆႉၶႃႈၼေႃႈ၊ ပဵၼ်ၼႂ်းမိူင်းမၢၼ်ႈ ၼႂ်းတိူင်းမၼ်းတလေး တိူင်းဝဵင်းလိူဝ်ႇ ၵွင်ႇသီႇသိုၵ်းမၢၼ်ႈလႄႈ ၽၢႆႇလုၵ်ႉၽိုၼ်ႉၶဝ် ပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ၽၢႆႇလုၵ်ႉၽိုၼ်ႉၼႆႉ ဢဝ်ၶိူင်ႈမေႃႇထႃႇလူင် ယိုဝ်းသႂ်ႇၵွင်ႇသီႇသိုၵ်းမၢၼ်ႈ ဢၼ်ပႂ်ႉယူႇလွတ်ႇၵႅတ်ႉ လွတ်ႇၵႅတ်ႉလၢႆး ဢၼ်သူင်ႇၸူးမိူင်းၶႄႇၼၼ်ႉၼႆၶႃႈၼႃႈ။ မိူဝ်ႈဝၼ်းထီႉ 24 ယၢမ်းႁူဝ်ၶမ်ႈၼႆၶႃႈၼႃႈ ၶဝ်တႄႇၸႃႉပိုတ်းယိုဝ်း ဢဝ်တင်းမၢၵ်ႇ 80 မမ ႁႃႈလုၵ်ႈ ယဝ်ႉၵေႃႈ ဢဝ်တင်းမၢၵ်ႇ ဢၼ်ဢဝ်မိုဝ်းႁဵတ်းဢဝ်ၶႃႈၼႃႈ။ ယဝ်ႉၵေႃႈ ပုတ်ႉသႂ်ႇတီႈၵွင်ႇသီႇသိုၵ်းမၢၼ်ႈၶဝ်ယူႇၼႆၶႃႈၼႃႈ။ ၵွင်ႇသီႇသိုၵ်းမၢၼ်ႈၼႆႉ မီးဢဵၼ်ႁႅင်းမွၵ်ႈ 30 ဢၼ်ဢဝ်လွင်ႈႁူမ်ႇလူမ်ႈ ပႂ်ႉတူၺ်းပၼ် လွတ်ႇၵႅတ်ႉ ဢၼ်သူင်ႇၸူးမိူင်းၶႄႇၼၼ်ႉၶႃႈၼႃႈ။ လွတ်ႇၵႅတ်ႉၼႆႉ မၼ်းလုၵ်ႉတၢင်းမိူင်းရၶႅင်ႇမႃး ဢေႃႈ ၵေႃႈလတ်းမႃးၼၼ်ႉၼႃႇၼႃႇ။ မိူၼ်ၸိူင်ႉပီႈၼွင်ႉၶဝ်ယၢမ်ႈႁၼ် မၼ်းလႆႈလတ်းမႃးၼႂ်းတူင်ႈၵၢင်မိူင်းမၢၼ်ႈ ႁႂ်ႈၵေႃႈလတ်းမႃးတၢင်းမိူင်းတႆးပွတ်းႁွင်ႇႁဝ်းၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်ၵႂႃႇႁိမ်းဝဵင်းမၼ်းတလေး တိူင်းမၼ်းတလေး ဝဵင်းထူဝ်းၵျီးၼႆႉၶႃႈၼႃႇ။ မၢၵ်ႇၼႆႉတႅၵ်ႇသႂ်ႇႁိမ်းၼၼ်ႉ ႁႂ်ႈၵေႃႈႁဵတ်းႁႂ်ႈ ၽၢႆႇၵွင်ႇသီႇသိုၵ်းမၢၼ်ႈၶဝ် လႆႈႁပ်ႉတၢင်းမၢတ်ႇၸဵပ်းၵႂႃႇသၢမ်ၵေႃႉ ႁၢဝ်ႈႁႅင်းႁႅင်းၼႆၶႃႈၼႃႇ။ ထၢင်ႇတႄႉၵေႃႈ လွတ်ႇၵႅတ်ႉၼၼ်ႉတႄႉၵေႃႈ တေဢမ်ႇပႆႇတၼ်း ပဵၼ်ယၢင်ႇၵွၼ်ႇၶႃႈၼေႃႈ။ ပေႃးပဵၼ်တႄႉၵေႃႈ ပဵၼ်ၶၢဝ်ႇယႂ်ႇၶၢဝ်ႇလူင်တႄႉတႄႉဝႃႈဝႃႈၼေႃႈ။ ၶႄႇၶဝ်ဝႆႉၵႃႈၶၼ်ၼႃႇၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ DVB TV News တၢင်ႇဝႆႉဝႃႈ မိူင်းတႆးပွတ်းႁွင်ႇ တႄႇၵိုၼ်းမႃးၶိုၼ်းယဝ်ႉၼႆၶႃႈၼႃႇ။ ဢၼ်ပဵၼ်ၼႃႈတီႈဢၼ်လႆႈပၢႆႈၽေး ထုၵ်ႇမၢၵ်ႇပွႆႇသႂ်ႇဝၼ်းၼၼ်ႉၸိူဝ်းၼၼ်ႉ မိူၼ်ၸိူင်ႉၼင်ႇ လဝ်ႉၵႆႇ လဝ်ႉၵႆႇဝႃႈ လႃႈသဵဝ်ႈဝႃႈ ၸိူဝ်းၼၼ်ႉၼၼ်ႉၶႃႈၼႃႇ ၵူၼ်းၵိုၼ်းမႃးၼႆၶႃႈဝႃႈၼႃႇ မိူဝ်ႈၽွင်းဝူင်ႈၼႆႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈထၢင်ႇတႄႉၵေႃႈ ၵူၼ်းဢၼ်ပၢႆႈၽေး ၵူၼ်းၼႂ်းပိုၼ်ႉတီႈဢၼ်ယၢမ်ႈယူႇႁေၵေႃႈ ဢွၵ်ႇပၢႆႈၵႂႃႇၸိူဝ်းၼၼ်ႉၵေႃႈ တေၶိုၼ်းပွၵ်ႈမႃးယူႇၵေႃႈ ပဵၼ်လႆႈၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ ယဝ်ႉၵေႃႈထႅင်ႈႁူဝ်ၼိုင်ႈ ၼႂ်းၸႄႈတွၼ်ႈၼမ်ႉသၼ်ႇ မိူင်းတႆးပွတ်းႁွင်ႇ မႃးလဵဝ်တႄႉၵေႃႈ ၶဝ်ဝႃႈပဵၼ်မိူင်းလွႆဢႃႈၼႃႇ ၸႄႈတွၼ်ႈၼမ်ႉသၼ်ႇ ၸႄႈဝဵင်းမိူင်းငေႃႉ တီႈဝဵင်းမႂ်ႇၼႆၶႃႈၼႃႇ ၸိုဝ်ႈဝၢၼ်ႈမၼ်းၼၼ်ႉ ၸိုဝ်ႈဝၢၼ်ႈဝဵင်းမႂ်ႇၼႆၶႃႈၼႃႇ ၺွပ်းလႆႈလုၵ်ႈဢွၼ်ႇ သီႇၵေႃႉ ဢၼ်လႄႇႁႃလၵ်ႉလူတ်ႉၶိူင်ႈပိူၼ်ႈႁေၵႂႃႇၶၢႆၼႆၶႃႈၼႃႇ။ ၶဝ်လၵ်ႉမႃးၼႆႉ ၶဝ်တင်းႁိုင်ၵႂႃႇ 2 လိူၼ်ပၢႆယဝ်ႉ တိုၵ်ႉႁႃၺွပ်းလႆႈၵႂႃႇမိူဝ်ႈၼႆႉၵူၺ်းၼႆၶႃႈၼေႃႈ။ ၵူၼ်းဢၼ်လၵ်ႉလူတ်ႉၶိူင်ႈၸိူဝ်းၼႆႉ ႁၢမ်ႈၸိုဝ်ႈႁွင်ႉဝႃႈ မၢႆးၵျေႃႇတူႇ မၢႆးၼေႇထႅတ်ႉလိၼ်း ပဵၼ်ၸၢဝ်းလွႆၼေႃႈ ႁဝ်းဢမ်ႇလၢတ်ႈလီၵႂႃႇ ယွၼ်ႉပိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႃႇ။ ယူႇၶဝ်မႄႈတူႇမႄႈၸႂ်ၶဝ်ၼႃႇ ပဵၼ်ၸၢဝ်းလွႆတင်းသီႇၵေႃႉၼႆၶႃႈၼႃႇ လႄႇႁႃလၵ်ႉလူတ်ႉၶိူင်ႈႁေၵေႃႈ ၵႂႃႇၶၢႆၶိုၼ်းၼႆၵေႃႈ ၺွပ်းႁေၵေႃႈ တေဢဝ် တေၽုၺ်ႇဢမူႉၶဝ်ၼၼ်ႉၶႃႈၼႃႇ တေဢဝ်လိူင်ႈၶဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ မီးမႃးထႅင်ႈ ၵွင်ႇသီႇသိုၵ်းမၢၼ်ႈ လႄႇႁႃလမ်းၺွပ်းသႅင်ႇ လၢၼ်ႉၶၢႆၶိူင်ႈၶူဝ်း ဢၼ်တႃႇႁဵတ်းႁိူၼ်းၼႆၶႃႈၼႃႇ ဢၼ်ၶၢႆလိၼ်ပုၼ်လိၼ်ယၢင်ၸိူဝ်းၼႆႉ ဢၼ်ၶိုၼ်ႈၵႃႈၶိုၼ်ႈၶၼ်မၼ်းႁႅင်းၼႃႇ ႁေၵေႃႈၶၢႆၸိူဝ်းၼၼ်ႉ လႄႇႁႃၺွပ်းၵူႈဝဵင်းဝဵင်းၼႆၶႃႈၼႃႇ။ ဝႃႈၸဵမ်ၼႂ်းၼေႇပျီႇတေႃႇ ယၢင်ႇၵုင်ႇ မၼ်းတလေး ပၵူဝ်း ၸႄႈၵႅင်း ယဝ်ႉၵေႃႈ မိူင်းတႆး တီႈဝဵင်းတူၼ်ႈတီးၵေႃႈ ၺႃးၺွပ်းၵႂႃႇယဝ်ႉၼႆၶႃႈၼေႃႈ လၢႆလၢႆလၢၼ်ႉၼႆၶႃႈ။ ၶဝ်ၶိုၼ်ႈၵႃႈၶိုၼ်ႈၶၼ်မၼ်းႁႅင်းၼႆၵေႃႈ မီးၵူၼ်းတိူင်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈၼေႃႈ။ မိူဝ်ႈပႆႇပဵၼ်လွင်ႈဢိင်ႇသၼ်ႇၼႆႉ လိၼ်ယၢင်လိၼ်ပုၼ်ၼႆႉ ၼိုင်ႈထူင်လႂ်ၼႆႉ လႆႈပၼ်ယူႇၼွၵ်ႈ 15,000 ၼႆၶႃႈၼႃႇ။ ၽိူဝ်ႇဝၢႆးဢိင်ႇသၼ်ႇယဝ်ႉၼႆႉ ၶဝ်ၵိုင်ႉၵၢင်ႉၶၢႆပဵၼ် 30,000 40,000 ၼႆလႄႈ ဢၼ်ၼႆႉၵေႃႈ ၵူၼ်းမိူင်းၵေႃႈတိူင်ႇႁေၵေႃႈ ၺႃးၺွပ်းၵၼ်ၼႆၶႃႈဝႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ၼႂ်းၶၢဝ်ႇမႄႈၶွင်တၢင်ႇဝႆႉၶႃႈၼႃႇ တီႈပၢင်လွင်း ၽူႈထူပ်းၽေးဢိင်ႇသၼ်ႇၶဝ် ယင်းတိုၵ်ႉလူဝ်ႇတၢင်းၸွႆႈထႅမ်ၼမ်ၼႃႇလႄႈ လွင်ႈၸွႆႈထႅမ်ၼႆႉ ဢမ်ႇၶဝ်ႈထိုင်ၼႆၶႃႈဝႃႈၼႃႇ တီႈၸႄႈဝဵင်းပၢင်လွင်းၼႆႉ။ ဢၼ်ၼႆႉ ၽၢႆႇပဢူဝ်း Youth Organization ၶဝ် ပိုၼ်ၽၢဝ်ႇဢွၵ်ႇမႃး ဝၼ်းမိူဝ်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈၽေးဢိင်ႇသၼ်ႇႁေၵေႃႈ လႆႈထူပ်းၽေးၵႂႃႇၼႆႉ မီး ဝၢၼ်ႈမၼ်း 35 ဝၢၼ်ႈၼႆၶႃႈၼႃႇ။ ၵူၼ်းလူႉတၢႆမီးသၢမ်ၵေႃႉ ၵူၼ်းလႆႈႁပ်ႉမၢတ်ႇၸဵပ်းမီး 12 ၵေႃႉ ယဝ်ႉၵေႃႈ လင်ႁိူၼ်းလူႉလႅဝ်ၵႂႃႇမွၵ်ႈ 765 လင်ၼႆၶႃႈၼႃႇ။ ဢၼ်လူဝ်ႇတၢင်းၸွႆႈထႅမ်တႄႉၵေႃႈ လူဝ်ႇတႃႇတေယူႇသဝ်းလႆႈၸူဝ်ႈၶၢဝ်းၼၼ်ႉၼႃႇၶႃႈၼေႃႈ။ လူဝ်ႇႁိူၼ်းဢမ်ႇဝႃႈ သုမ်ႉဢမ်ႇဝႃႈၼၼ်ႉၶႃႈၼႃႇၼေႃႈ။ ဢၼ်တေမိူဝ်းလူႇမိူဝ်းၸွႆႈထႅမ်လႆႈ လူဝ်ႇဢၼ်ႁႄႉဢၼ်ၵင်ႈတႃႇမုင်းႁေယူႇ ယဝ်ႉၵေႃႈ လူဝ်ႇယႃ တႃႇယူတ်းယႃပၢႆးယူႇလီၶိုၵ်ႉၶၵ်ႉ ယဝ်ႉၵေႃႈ လူဝ်ႇငိုၼ်းတွင်း တႃႇတေသိုပ်ႇယူႇၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈမိူဝ်းၸွႆႈထႅမ် မိူၼ်ၸိူင်ႉၼင်ႇဝႃႈ ႁဵၵ်ႇလႂ် လဵၵ်းၽိူၵ်ႇလႂ် မၢၵ်ႇဢုတ်ႇလႂ် လိၼ်ယၢင်လႂ် ၸိူဝ်းၼႆႉၼႆၵေႃႈ ၶဝ်ယိၼ်းၸူမ်းႁပ်ႉတွၼ်ႈယူႇၼႆၶႃႈဝႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ ပီႈၼွင်ႉဝဵင်းပၢင်လူင်ၶဝ် လူဝ်ႇတၢင်းၸွႆႈထႅမ် ႁိပ်းၼႅတ်ႈၼႆၶႃႈဝႃႈၼႃႇ။ ယဝ်ႉၵေႃႈ မီးထႅင်ႈႁူဝ်ၶေႃႈၼိုင်ႈၶႃႈၼေႃႈ။ ၼႆႉၵေႃႈ လုၵ်ႉၶၼ်လုၵ်ႉတီႈၶၢဝ်ႇမႄႈၶွင် တူၺ်းပၼ် တီႈတူင်ႈတႃႈႁိမ်းၸႄႈဝဵင်းၵဵင်းတုင်ၼႆၶႃႈၼႃႇ။ ၵႃး လႅင်းၵႃး ဢၼ်ႁွင်ႉဝႃႈ တူႉၺီႇၼွင်ႇ တူၵ်းႁူၺ်ႈၵႂႃႇၼႆၶႃႈၼႃႇ။ ယွၼ်ႉပိူဝ်ႈၵူၼ်းႁေႃႈၵႃးမၼ်း ၵိၼ်လဝ်ႈမဝ်းႁေၵေႃႈႁေႃႈၼႆၶႃႈ။ မိူဝ်ႈၶမ်ႈဝႃး ဝၼ်းထီႉ 24 ၶၢဝ်းယၢမ်းမွၵ်ႈ 7 မူင်းၼႆၶႃႈၼေႃႈ။ ၵႃးၼႆႉ လုၵ်ႉတီႈတႃႈၶီႈလဵၵ်း မိူဝ်းၵဵင်းတုင်ၼၼ်ႉၶႃႈၼႃႇ။ ၽိူဝ်ႇၽႅဝ်ႁိမ်းဝဵင်းၵဵင်းတုင် ႁိမ်းတူင်ႈတႃႈၼၼ်ႉၼႆၶႃႈ။ ၵူၼ်းႁေႃႈလူတ်ႉမၼ်း ယွၼ်ႉပိူဝ်ႈမဝ်းလဝ်ႈႁေလႄႈၵေႃႈ တေၶၢမ်ႈၵႃးထႅင်ႈလမ်းဢၼ်မႃးၼၼ်ႉၵေႃႈ ဢမ်ႇထိင်းလႆႈၵေႃႈ တူၵ်းႁူၺ်ႈၵႂႃႇၼႆၶႃႈဝႃႈၼႃႇ။ ၵၢမ်ႇလီၵေႃႈ မၼ်းလူင်းၵႂႃႇၼႂ်းႁူၺ်ႈလိုၵ်ႉလိုၵ်ႉ ႁႂ်ႈမၼ်းၵႂႃႇၶမ်တူၼ်ႈမႆႉဝႆႉႁေၵေႃႈ ၸွႆႈၶိုၼ်းမႃးလႆႈၼႆၶႃႈဝႃႈၼႃႇ။ ၵူၺ်းၵႃႈ မီးၵူၼ်းလႆႈႁပ်ႉတၢင်းမၢတ်ႇၸဵပ်းၼႆၶႃႈၼႃႇ။ ဢၼ်ၼႆႉၵေႃႈႁူဝ်ၼိုင်ႈ။ ဝၼ်းမိူဝ်ႈၼႆႉ ၶၼ်ငိုၼ်းၶႃႈၼႃႇ။ 1 ဝၢတ်ႇထႆး လႆႈ 128 ပျႃးဢမေႇရိၵၼ်ႇ၊ 1 တေႃႇလႃႇ လႆႈယူႇ 4010 ပၢၵ်ႇ၊ ငိုၼ်းၶႄႇ 1 ယွၼ်ႇ လႆႈ 509 ၶၼ်၊ ၶၼ်ၶမ်းတႄႉၵေႃႈ 74 သႅၼ်ၶႃႈၼႃႇ ပီႈၼွင်ႉၼေႃႈ။ ပေႃးၸိူင်ႉၼၼ်ၵေႃႈ မွၵ်ႈၼႆႉၵူၺ်းၶႃႈၼေႃႈ။ ၶၢဝ်ႇၶိုတ်းတၼ်းၼေႃႈၶႃႈ။ ဝၼ်းမိူဝ်ႈၼႆႉ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ် ပဵတ်ႉၶႃႈ ဢၼ်တႄႉ ၼႂ်းၾဵတ်ႉသ်ပုၵ်ႉ ၶႃႈၵမ်းၶႃႈၼႃႇ။ ၸိုဝ်ႈၶွင်ဝႃႈ ႁႆးတႆးၼႆၶႃႈ။ ၼႂ်းတိၵ်ႉတွၵ်ႉၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ်ဢိတ်းၶႃႈ။ မႂ်ႇသုင်ၶႃႈ။ ၵူတ်းတိတ်းတၢမ်းပႃးၶႃႈၼႃႇ။